ယွၼ်းတူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈလဵပ်ႈႁဵၼ်းပၢႆးမၢၵ်ႈမီး တီႈၼႂ်းယူႇထုပ်ႉ ထႅင်ႈတွၼ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေၶႂ်ႈလၢတ်ႈထိုင်လွင်ႈၵၢၼ်ပၢႆးမၢၵ်ႈမီး ဢၼ်ၵူၼ်းႁဝ်း ပေႃးႁဵတ်းၵၢၼ်ပၢႆးမၢၵ်ႈမီးမႃးၼႆ ႁဝ်းတေလၢတ်ႈဝႃႈ ယူႇၼႆႉၸၢႆႇလူမ်ၼႆႉ ၵႂၢမ်းထႆးႁွင်ႉ สภาพคล่อง ၶႃႈၼႃႇၼေႃႈ။ မၼ်းမီးသွင်ၸုမ်းၶႃႈ။ ၸုမ်းၼိုင်ႈၼႆႉ ပဵၼ်ၸုမ်းၵူၼ်းယူႇငၢႆႈၸၢႆႇလူမ်၊ ထႅင်ႈၸုမ်းၼိုင်ႈၼႆႉ ပဵၼ်ၸုမ်းၵူၼ်းမၢၵ်ႈမီးၼႆၶႃႈ။ ၵူၼ်းႁဝ်း ပေႃးႁဝ်းတိုၵ်ႉတေၸႃႉႁဵတ်းၵၢၼ်ၼႆႉ ဢမ်ႇပႆႇမၢၵ်ႈမီး ဢမ်ႇပႆႇလူၼ်ႉပႆႇလိူဝ်ၼၼ်ႉၼႆႉ ဢၼ်ၼႆႉႁဝ်းႁွင်ႉဝႃႈ ႁဝ်းၶႂ်ႈယူႇငၢႆႈၸၢႆႇလူမ် လႄႈႁဝ်းႁဵတ်းႁႃၵိၼ်။ ၵူၼ်းတႃႇတေယူႇငၢႆႈၸၢႆႇလူမ်ၼၼ်ႉ သမ်ႉတေႁဵတ်းၸိူင်ႉႁိုဝ်လႄႈ ပဵၼ်ၵူၼ်းယူႇငၢႆႈၸၢႆႇလူမ်ဝႃႈၼႆၼၼ်ႉ ၶႃႈတေမႃးသၢင်ႈလၢင်းၼႄတီႈၼႆႈဢိတ်း။ ၵမ်းၶႃႈတေသၢင်ႈလၢင်းပၼ်လွင်ႈဝႃႈ မၢၵ်ႈမီးလီပဵၼ်ၼၼ်ႉထႅင်ႈဢိတ်းၼႆႉ။ ယူႇငၢႆႈၸၢႆႇလူမ်ၼႆႉ ပွင်ႇဝႃႈ ႁဝ်းႁဵတ်းၵၢၼ်သင်ၵေႃႈယဝ်ႉ မၼ်းလွင်ႈယႂ်ႇၼႃႈၵၢၼ်ၼၼ်ႉ။ ၵူၺ်းၵႃႈ မိူဝ်ႈၽွင်းႁဝ်းႁဵတ်းၼႃႈၵၢၼ်ၼၼ်ႉၼႃႇၼႆႉ ႁဝ်းမီးၵိၼ် မီးၸၢႆႇ မီးႁွမ်ၶႃႈ။ ပေႃးႁဝ်း 1 လိူၼ် 1 လိူၼ်ယဝ်ႉၵႂႃႇၼႆႉ ႁဝ်းမီးတႃႇတေၵိၼ်ၵေႃႈမီးယူႇ၊ တႃႇတေၸၢႆႇႁဝ်းၵေႃႈမီးယူႇ၊ တႃႇတေႁွမ်ၼႆႉၵေႃႈမီးယူႇၼႃႇ။ ဢၼ်ၼႆႉပွင်ႇဝႃႈ ႁဝ်းယူႇငၢႆႈၸၢႆႇလူမ်ၶႃႈၼေႃႈ၊ ဢမ်ႇပေႃးလူဝ်ႇမႆႈၸႂ်သင်။ ပဵင်းလိူဝ်သေဝႃႈ ႁဝ်းမီးတၢင်းပဵၼ် ယေႃးၵႃႇႁၢဝ်ႈႁႅင်းမႃးၵေႃႈလီ၊ ႁဝ်းမီးလွင်ႈႁဵတ်ႇၵၢၼ်ၶိုၵ်ႉၶၵ်ႉသေဢၼ်ၶဝ်ႈမႃးၼႂ်းၸၢတ်ႈပၢၼ်ႁဝ်းၼၼ်ႉၼႆႉ ႁဝ်းၸင်ႇလႆႈထူပ်းတၢင်းယၢပ်ႇၶႃႈ။ ပေႃးဢမ်ႇၼၼ်ၵေႃႈ ႁဝ်းၵေႃႈ မီးၵိၼ်ၼႆႉ မီးၸၢႆႇ မီးႁွမ်ၼႆႉၼႆၵေႃႈ မၼ်းၵေႃႈဢမ်ႇထူပ်းတၢင်းယၢပ်ႇၵႃႈႁိုဝ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ငိုၼ်းႁွမ်ႁဝ်းၵေႃႈမီးၶႃႈၼေႃႈ။ ဢၼ်ၼႆႉဝႃႈ ႁဝ်းလၢတ်ႈၵၼ်ဝႃႈ ယူႇငၢႆႈၸၢႆႇလူမ်ဝႃႈ ၵူၼ်းဢၼ်ဢမ်ႇပႆႇယူႇငၢႆႈၸၢႆႇလူမ်ၼႆႉ ပွင်ႇဝႃႈပဵၼ်ၵူၼ်းဢၼ်ယုပ်ႈယွမ်းၵၢၼ်ယူႇငၢႆႈၸၢႆႇလူမ်ၼႆႉလႄႈ ပွင်ႇဝႃႈမီးပၼ်ႁႃ မီးပၼ်ႁႃ ၼႂ်းၵၢၼ်မီးပၼ်ႁႃၼၼ်ႉသမ်ႉ ပၼ်ႁႃၵူႈမဵဝ်းမဵဝ်း ပၼ်ႁႃမီးၼီႈၼႆႉ ပၼ်ႁႃၵၢၼ်ငၢၼ်းဢမ်ႇမၼ်ႈၵိုမ်းၼႆႉ ပၼ်ႁႃႁဵတ်းဢမ်ႇပေႃးၵိၼ် ပၼ်ႁႃၼႂ်းၼႃႈႁိူၼ်း ၵူၼ်းၵိၼ်သမ်ႉမီးၼမ် ၵူၼ်းႁဵၼ်းသမ်ႉမီးဢေႇတေႃႇၵႂႃႇၸိူဝ်းၼႆႉၼႆႉ ဢၼ်ၼၼ်ႉမၼ်းႁဵတ်းႁႂ်ႈႁဝ်းဢမ်ႇယူႇငၢႆႈၸၢႆႇလူမ်လႆႈၶႃႈ။ ဢမ်ႇႁႃငၢႆႈၸၢႆႇလူမ်လႆႈၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆႉ ၼင်ႇႁိုဝ်တေႁႃငၢႆႈၸၢႆႇလူမ်ၼၼ်ႉ တေလႆႈႁဵတ်းႁိုဝ်ထႅင်ႈၵၼ်ဝႃႈၼၼ်ႉတႄႉၵေႃႈ မၼ်းမီးလၢႆလၢႆး လၢႆးႁင်းၽိူင်မၼ်းၶႃႈၼႃႇၼေႃႈ။ ၵူၺ်းၵႃႈ မိူဝ်ႈလဵဝ်ၶႃႈဢမ်ႇမီးယိူင်းဢၢၼ်း တႃႇတေမႃးလၢတ်ႈဝႃႈ တႃႇတေႁႃငၢႆႈၸၢႆႇလူမ်ၼႆႉ တေလႆႈႁဵတ်းႁိုဝ်ၼၼ်ႉၼႆႉ မၼ်းပႃးၼႂ်းတွၼ်ႈၼႆႉ ၶႃႈလၢတ်ႈ ၶႃႈတေၸႅၵ်ႇၼႄသွင်ဢၼ်ဝႃႈ တႃႇတေႁႃငၢႆႈၸၢႆႇလူမ် ၸုမ်းၼိုင်ႈပဵၼ်ၸုမ်းႁႃငၢႆႈၸၢႆႇလူမ် ထႅင်ႈၸုမ်းၼိုင်ႈပဵၼ်ၸုမ်းမၢၵ်ႈမီးၼႆႉ။ ၵူၼ်းႁဝ်းၼႆႉ ပေႃးဝႃႈႁဝ်းၶိုၼ်းႁႃငၢႆႈၸၢႆႇလူမ်ယဝ်ႉၼႆ ႁဝ်းမီးၵိၼ် မီးၸႂ်ႉ မီးတႃႇၵိၼ် မီးတႃႇၸၢႆႇ မီးတႃႇႁွမ်ဝႆႉယဝ်ႉၼႆ ပေႃးႁိုင်ႁိုင်မႃးၼႆ ငိုၼ်းဢၼ်ႁဝ်းႁွမ်ၼၼ်ႉၵေႃႈ မၼ်းၼမ်မႃး၊ ဢၼ်ၵိၼ်ၼၼ်ႉၵေႃႈ ႁဝ်းလႆႈၶိုၼ်ႈသၢင်ႈႁဝ်းမႃးၶႃႈ။ ပေႃးၸိူင်ႉၼၼ် ငိုၼ်းႁွမ်ႁဝ်းၼၼ်ႉ ပေႃးႁွမ်မႃး ပေႃးမၼ်းၼမ်မႃးၼႆ ႁဝ်းၼႆႉသမ်ႉ ၶႂ်ႈႁိုင်မီးၼမ်လိူဝ်ၵဝ်ႇၼၼ်ႉၶႃႈၼႃႇ၊ ၶႂ်ႈႁိုင်မီးၼမ်လိူဝ်ၵဝ်ႇဢႃႈ။ ၵေႃႈလႆႈမၼ်းသမ်ႉဢမ်ႇႁူႉဝႃႈ တေၵႂႃႇႁဵတ်းသင်ၼႆ သမ်ႉပဵၼ်ပၼ်ႁႃထႅင်ႈ။ ပၼ်ႁႃတႃႇတၢင်းမၢၵ်ႈမီး မၼ်းတေၶိုၼ်ႈမႃး။ ၼႂ်းၵႂၢမ်းထႆးၶဝ်ဝႃႈ มั่งคั่ง ၶဝ်ၼေႃႈ၊ ၼႂ်းၶဝ် ၵႂၢမ်းထႆးၶဝ်ဝႃႈ มั่งคั่ง ၼႆႉ တႃႇတေ มั่งคั่ง ၵႂႃႇၼၼ်ႉထႅင်ႈၼႆႉ ၼႂ်းၶဝ်မီးပၼ်ႁႃမႃးထႅင်ႈ။ ပွင်ႇဝႃႈ ၵူၼ်းၼႆႉ မိူဝ်ႈမၼ်းပႆႇမီးၼႆႉ မၼ်းဝူၼ်ႉတႃႇတေယူႇငၢႆႈၸၢႆႇလူမ် လႄႈ မၼ်းမီးပၼ်ႁႃ ၵၢၼ်မီးၵိၼ် မီးၸႂ်ႉ လႄႈ မီးႁွမ်။ ပေႃးမၼ်းပူၼ်ႉသၢင်ႈဢၼ်ဝႃႈ မီးၵိၼ် မီးၸႂ်ႉ မီးႁွမ်ယဝ်ႉၼႆသမ်ႉ မၼ်းတေမီးငိုၼ်းမႃးဢိတ်း။ ပေႃးမၼ်းမီးငိုၼ်းမႃးၼၼ်ႉသမ်ႉ မၼ်းသမ်ႉမီးပၼ်ႁႃလွင်ႈဝႃႈ တေႁဵတ်းႁိုဝ်ႁႂ်ႈမီးလိူဝ်ၵဝ်ႇ၊ ငိုၼ်းဢၼ်မၼ်းႁွမ်ဝႆႉၼၼ်ႉသမ်ႉ တေႁဵတ်းႁိုဝ်လႄႈ ဢဝ်ၵႂႃႇလူင်းတိုၼ်းထႅင်ႈဢႃႈ။ မၼ်းမီးပၼ်ႁႃ မၼ်းမီးတၢင်းႁူႉသင်တႄႉတႄႉလႃႈ၊ မၼ်းတေလႆႈၵႄႈၶႆၸိုင် မၼ်းတေလႆႈတႄႇလီလႃႈဝႃႈ။ ဢၼ်ၼၼ်ႉပဵၼ်ပၼ်ႁႃၶွင်မၼ်းၵႂႃႇ။ ပၼ်ႁႃၵူၼ်းသွင်ၸုမ်းၼႆႉ မၼ်းဢမ်ႇမိူၼ်ၵၼ်ၶႃႈၼေႃႈ။ တီႈၼႆႈၶႃႈၶႂ်ႈလၢတ်ႈဝႃႈ ႁႃငၢႆႈၸၢႆႇလူမ် လႄႈတင်းပႃးမၢၵ်ႈမီး ႁႃငၢႆႈၸၢႆႇလူမ်လႄႈမၢၵ်ႈမီးၼႆႉ မိူဝ်ႈလဵဝ်ၼႆႉလူး ပီႈၼွင်ႉၶဝ်ပဵၼ်ၽူႈႁႃငၢႆႈၸၢႆႇလူမ်ယဝ်ႉႁႃႉ။ ပေႃးဢမ်ႇပႆႇပဵၼ်ၼၼ်ႉၵေႃႈ ၶတ်းၸႂ်ႁႂ်ႈပဵၼ်ၽူႈႁႃငၢႆႈၸၢႆႇလူမ်။ ပေႃးဝႃႈပဵၼ်ၽူႈႁႃငၢႆႈၸၢႆႇလူမ်ယဝ်ႉၼၼ်ႉၵေႃႈ တႃႇတေပဵၼ်ၽူႈမၢၵ်ႈမီးလီပဵၼ် ၼၼ်ႉၵေႃႈ ၶိုၼ်းလူဝ်ႇလႆႈၶတ်းၸႂ်ထႅင်ႈၵမ်းၼိုင်ႈ။ ဢၼ်ၼႆႉပဵၼ် ၼႂ်းၵႄႈၵၢင်သွင်တွၼ်ႈၼႆႉၼႆႉ မီးလွင်ႈၶႅၼ်ႇၵၢင်ဝႆႉၼႃႇၼေႃႈ။ ဢၼ်ၼႆႉၶႃႈယွၼ်းလၢတ်ႈၼႄလွင်ႈဝႃႈ ၽူႈႁႃငၢႆႈၸၢႆႇလူမ်လႄႈ ၽူႈမၢၵ်ႈမီးလီပဵၼ်ၶဝ်။ ၽူႈမၢၵ်ႈမီးလီပဵၼ်ၼႆႉ မၼ်းလုၵ်ႉတီႈၽူႈႁႃငၢႆႈၸၢႆႇလူမ်ၼႆႉၵႂႃႇ ၶၢဝ်းတၢင်းမၼ်းႁိုင်မႃးၵေႃႈ မၼ်းပဵၼ်ဝႃႈ ၽူႈမၢၵ်ႈမီးလီပဵၼ်ၼႆႉၶႃႈၼေႃႈ။ ၶဝ်မီးတူဝ်တႅၵ်ႈၼမ်ၼမ်ၶႃႈ။ ၵူၼ်းၵေႃႉမၼ်းႁဵတ်းၵၢၼ်လႆႈငိုၼ်း 10 သႅၼ်၊ ၵေႃႉမၼ်းႁဵတ်းၵၢၼ်လႆႈ 200,000 ၼႆ။ ၵူၺ်းၵႃႈ ၵူၼ်းႁဵတ်းၵၢၼ်လႆႈ 200,000 ၼၼ်ႉ မၼ်းၶၢမ်ႇၸၢႆႇ 150,000 မၼ်းၵဵပ်းဝႆႉ 1 လိူၼ် 50,000 ၼႆႉ မၼ်းႁွမ်ဝႆႉသေႇသေႇ။ ၵူၼ်းၵေႃႉဢၼ်ႁဵတ်းၵၢၼ်လႆႈ 1,000,000 ၼၼ်ႉ မၼ်းသမ်ႉဢမ်ႇႁွမ် ၵႃႈမီးၵႃႈၸၢႆႇၼႆၵေႃႈ ပေႃးၶၢဝ်းတၢင်း 10 ပီမႃးၼႆ သွင်ၵေႃႉၼႆႉ ပိူင်ႈၵၼ်ၼႃႇ။ ၵူၼ်းၵေႃႉဢၼ်လႆႈငိုၼ်းဢိတ်းၼၼ်ႉ မၼ်းၵူၺ်းၵႃႈ မၼ်းႁွမ်တႃႇသေႇၼၼ်ႉ တေမီးငိုၼ်းမႃးၼမ်ၼမ်ၼႆၶႃႈ။ မၼ်းပိူင်ႈၵၼ်ၼမ် ပိူင်ႈၵၼ်ဢိတ်းဢိတ်း။ ပေႃးၶၢဝ်းယၢမ်းႁိုင်ႁိုင်ၼၼ်ႉမႃးၼႆ မၼ်းၼႄၼမ်ႉတွၼ်းမၼ်းၼမ်ၼမ်ၶႃႈၼေႃႈ။ ဢၼ်ၼႆႉ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၸိူဝ်းပႆႇပဵၼ်ၽူႈႁႃငၢႆႈၸၢႆႇလူမ်ၼၼ်ႉၵေႃႈ ႁႂ်ႈပေႃးပဵၼ်မႃးလႆႈ ၽူႈႁႃငၢႆႈၸၢႆႇလူမ်ၼၼ်ႉၼႆၵေႃႈ ႁႃႁဵၼ်းႁူႉလွင်ႈၵၢၼ်ငိုၼ်းၵၼ်ထႅင်ႈ။ ၸိူဝ်းဢၼ်ပဵၼ်ၽူႈႁႃငၢႆႈၸၢႆႇလူမ်မႃးယဝ်ႉ မီးၵိၼ် မီးၸၢႆႇ မီးႁွမ်ယဝ်ႉၼၼ်ႉၼႆၵေႃႈ ႁႂ်ႈၶိုၼ်းပဵၼ်ၽူႈမၢၵ်ႈမီးလီပဵၼ်ၵႂႃႇၼၼ်ႉထႅင်ႈၼႆၵေႃႈ တေလႆႈႁႃတၢင်းႁူႉထႅင်ႈသၢင်ႈၼိုင်ႈၼႆၼၼ်ႉၶႃႈၼႃႇၼေႃႈ။ ပေႃးၸိူင်ႉၼႆ သမ်ႉတေလႆႈႁႃတၢင်းႁူႉဢီႈသင်ထႅင်ႈၼၼ်ႉၵေႃႈ ပႂ်ႉသိုပ်ႇလဵပ်ႈႁဵၼ်းတိတ်းတၢမ်း ဢၼ်ၶႃႈတေၶိုၼ်းမႃးလဵပ်ႈႁဵၼ်းသေလႄႈ တၢင်ႇလၢတ်ႈမႃးၼႄတီႈ Joyful Money ငိုၼ်းသိူဝ်းမူၼ်ႈ တွၼ်ႈ 41 ပုၼ်ႉထႅင်ႈၶႃႈၼႃႇၼေႃႈ။ ပေႃးဝႃႈဝီႇတီႇဢူဝ်ႇႁူဝ်ၼႆႉ မီးၼမ်ႉတွၼ်းၽွၼ်းလီ တွၼ်ႈတႃႇပီႈၼွင်ႉၽူႈထွမ်ႇငိၼ်းႁဝ်းၶဝ်ၼႆၸိုင် ယႃႇပေလိုမ်းတဵၵ်း လၢႆႉ သပ်ႉသၶရၢႆႉ ယဝ်ႉၵေႃႈ သျႄးပၼ် ၵေႃႉဢၼ်သူၸဝ်ႈႁၵ်ႉလႄႈ ၵေႃႉဢၼ်သူၸဝ်ႈၶႂ်ႈၶဝ်ထွမ်ႇၼၼ်ႉသေၵမ်းၶႃႈ။ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၼမ်ႉတွၼ်းၽွၼ်းလီ ဢမ်ႇၼမ်ၵေႃႈဢေႇ တၢမ်တီႈပီႈၼွင်ႉထွမ်ႇငိၼ်းႁဝ်းၶဝ်တင်းသဵင်ႈၶႃႈ။ ၶႃႈ သျၢၼ်းသီႇဢွၵ်ႇ ၸၢႆးၸၢႆးၶႃႈ မႂ်ႇသုင်တင်းသဵင်ႈၶႃႈ။